ၼႃႈမိူင်း ၼႂ်းဝၢၼ်ႈႁၢၼ်ႁဝ်းၼႆႉၶႃႈ။ ဢၼ်ၶႃႈလႆႈမႃးၼႆႉ ၶႃႈၵေႃႈၸူမ်းတႄႉတႄႉ။ မိူဝ်ႈၼႆႉ ႁူဝ်ၶေႃႈဢၼ်ၶႃႈတေမႃးလၢတ်ႈၼႆႉ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်ၶိုၼ်ႈယႂ်ႇၼႆၶႃႈ။ ႁဝ်းၽွမ်ႉၵၼ်ၼႆႉ ႁဝ်းလႆႈပဵၼ်ႁႅင်းၶႃႈ။ မိူၼ်ၼင်ႇ တီႈတႅၵ်ႈမၼ်း သၢဝ်သၢဝ်ၶႃႈ ဝၢၼ်ႈ ၵူဝ်ထူဝ်းၼႃႈသေလႄႈ ႁဵတ်းပွႆးပီမႂ်ႇတႆး 2118 ပီ ပွႆးယၢတ်ႇၼမ်ႉၵျွင်း ပွႆးပၼ် ဝႂ်ဢွၵ်ႇၵူၼ်း ႁူင်းႁဵၼ်းထမ်ႇမႁဝ်း ပွႆးယုၵ်ႉယွင်ႈၼမ်ႉၸႂ်ၶူးၶဝ် ယုၵ်ႉယွင်ႈလုၵ်ႈႁဵၼ်း ၵတ်ႉၶႅၼ်ႇ ထီႉၼိုင်ႈ ထီႉသွင် ထီႉသၢမ် ၼႂ်းဢိူင်ႇႁဝ်းၶႃႈတင်းသဵင်ႈ လႄႈ ဢၼ်ႁဵတ်းႁူင်းႁဵၼ်းထမ်ႇမမႃး ၶွပ်ႈ 25 ပီ ၸဝ်ႈသၢဝ်ဢဝ်ၶူမ်ႈၵၼ်သေ ႁဵတ်းပွႆးမိူဝ်ႈလဵဝ်ၵၼ်ၼႆႉ ၼိုင်ႈ ၵူၼ်းဢၼ်တေမႃးပွင်ပွႆးၵေႃႈ ဢမ်ႇလႆႈႁိူဝ်ႉ၊ ၵူၼ်းဢၼ်တေမႃးၶဝ်ႈပွႆးၵေႃႈ ၵမ်းၵမ်းလႆႈမႃး၊ ၵၢၼ်ဢၼ်လူဝ်ႇလႆႈႁဵတ်း တၢင်ႇတီႈသီႇလႅၼ်ၵေႃႈ ဢမ်ႇလႆႈယူႇၼႆလႄႈ ယွၼ်ႉပိူဝ်ႈႁဝ်းဢဝ်ပွႆးႁႃႈႁူၵ်းပၢင်မႃးၽွမ်ႉသေ ႁဵတ်းတီႈလဵဝ်ၵူၺ်းၼႆႉ ဢဵၼ်ႁႅင်းႁဝ်း တႃႇတေလႆႈၵမ်းၵမ်းၸႂ်ႉၼႆႉ ႁဝ်းလႆႈၸႂ်ႉပွၵ်ႈလဵဝ်ၼႆ မၼ်းပဵၼ်ၽွၼ်းလီတႃႇ ၶႃႈဝၢၼ်ႈၵူၼ်းမိူင်းလႄႈ တႃႇၸဝ်ႈတႃႇၼတၢင်းလီ ၵဝ်တင်းလၢႆတႄႉတႄႉၶႃႈ။ ထႅင်ႈဢၼ်ၼိုင်ႈ ၵႃႈၼႆႉၼႆႉ ၵဝ်ၶႃႈမႃးႁၼ် ၼႂ်းမိူဝ်ႈပီၵၢႆၵေႃႈ ၵဝ်ၶႃႈလၢတ်ႈ ပေႃးၶႂ်ႈႁၼ် ဢွၼ်ႇႁၢႆးၸၢႆးယိင်း ပေႃးဝႃႈၼႆ မႃးတူၺ်းတီႈၼႆႈဢဝ် ၵွပ်ႈပိူဝ်ႈဝႃႈသင်ဝႃႈ ၵႃႈတီႈၼႆႈ ဢွၼ်ႇႁၢႆးၸၢႆးယိင်းႁဝ်းၶႃႈ မၼ်းလမ်ႇလိူဝ်သေတၢၼ်ႇတီႈ တၢင်ႇတီႈမီးႁၢင်ႈမီးၽႂ် ၵွႆးၼႃႇ လႆႈတူၵ်းတိုၼ်ႇ တူၵ်းတိုၼ်ႇၵူဝ်ႁႄသေ ဢွၼ်ၵၼ်ဢွၵ်ႇပၢႆႈၼႆ သူၸဝ်ႈၵေႃႈ တေလႆႈယိၼ်းလႆႈႁူႉယူႇ။ တီႈၼႆႈၼႆႉ လွင်ႈႁူမ်ႇလူမ်ႈမီး ႁဝ်းၶႃႈၵႂႃႇလႄႇမိူင်းတႆးတၢင်ႇတီႈ ပေႃးဝႃႈၼႆ ပီႇႁူယင်းဢမ်ႇႁတ်းတိုဝ်းၶႃႈ။ ၵႃႈၼႆႈၼႆႉ သၢႆၶေႃး ပီႈၼွင်ႉႁဝ်းၶဝ် တီႈၼႆႈၼႆႉ ၼိုင်ႈသဵၼ်ႈ ၼိုင်ႈသဵၼ်ႈၼႆႉ ပေႃးၶႂ်ႈတၢၼ်ႇၼိဝ်ႉ ၵူႈၶႃႈ ဝၢင်းၵေႃႉၼႆႉ ႁွႆႈသၢမ်သီႇသဵၼ်ႈ လေႃးၵၼ်ၵွၼ်ႇ။ ဢၼ်ၼႆႉ မၼ်းၼႄၽႃႇႁၢင်ႈဝႃႈ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ႁဝ်းၶႃႈယူႇၼႆႉ မၼ်းၵတ်းယဵၼ် မၼ်းဢမ်ႇမီးၶဵၼ် ယွၼ်ႉႁဝ်းၶႃႈမီးၽူႈဢွၼ်ႁူဝ် ယွၼ်ႉႁဝ်းၶႃႈ ၵူၼ်းဝၢၼ်ႈၵူၼ်းသူၼ် ၽွမ်ႉႁူမ်ႈဢွမ်ႇလွမ်ႈၵၼ်သေ ၵႅတ်ႇၶႄႁႄႉၵင်ႈလႄႈ ႁဝ်းၶႃႈမီးႁူမ်ႇလူမ်ႈ။ ပေႃးမီးႁူမ်ႇလူမ်ႈၵေႃႈ ငိုၼ်းၶမ်းႁဝ်းၶႃႈၵေႃႈၶႂၢၵ်ႈ ဢၼ်မီးငိုၼ်းမီးၶမ်းၵေႃႈ ႁတ်းႁွႆႈႁတ်းတိုဝ်းၼႄၵၼ် ၼႆၼၼ်ႉၶႃႈ ပဵၼ်ၽႃႇႁၢင်ႈလၵ်ႉၶၼႃႇ ဢၼ်မိူဝ်ႈႁဝ်းၶႃႈယၢမ်ႈယူႇသဝ်းမႃး တီႈမိူဝ်ႈႁဝ်းၶႃႈလဵၵ်ႉ ပူၼ်ႉမႃး 50-60 ပီ ဢၼ်ၼႆႉမၼ်းပဵၼ်သင်လႃႇၼႆ မၼ်းပဵၼ်တီႈဢၼ်ႁဝ်းၶႃႈလီသိပ်းပႅင်းၵႂႃႇမိူဝ်းၼႃႈ။ ၽႂ်ၽႂ်ၵေႃႈ ဢွၼ်ၵၼ်ဝႃႈ ၶႂ်ႈႁဝ်းလူဝ်ႇၽွမ်ႉၵၼ် ႁဝ်းလူဝ်ႇၽွမ်ႉၵၼ် ႁဝ်းတေၽွမ်ႉၵၼ်ႁဵတ်းဢီႈသင်လႃႇ။ ၵေႃႈယင်းဢၢၼ်းၼႆႉ ၶႂ်ႈဢီႈယႂ်ႇ ႁဝ်းတေၽွမ်ႉၵၼ်ႁဵတ်းဢီႈသင် သမ်ႉတေၵႂႃႇၽွမ်ႉၵၼ်တီႈလႂ် ၽႂ်သမ်ႉတေဢွၼ်ႁူဝ်ႁဝ်း လႄႈ ၽႂ်သမ်ႉတေႁၢပ်ႇပုင်ႇၽွၼ်းၸွႆႈ။ ၸွင်ႇႁဝ်းဝႃႈ မီးငိုၼ်းတွင်း ထိုင်ၵမ်ႉထႅမ် တႃႇဢၼ်ႁဝ်းတေႁဵတ်းသၢင်ႈ ၵၢၼ်ဢၼ်ႁဝ်းဢၢၼ်းၶႂ်ႈႁဵတ်းၼၼ်ႉၶႃႈႁိုဝ်။ ၵမ်းၼႆႉ မီးယဝ်ႉ တီႈဢၼ်ႁဝ်းတေၵႂႃႇၽွမ်ႉၵၼ်လႄႈ ႁဝ်းတေႁဵတ်းသင်ၵေႃႈ ႁဝ်းမီးယဝ်ႉ၊ ၽႂ်တေဢွၼ်ႁဝ်းၵေႃႈ ႁဝ်းမီးယဝ်ႉ၊ ငိုၼ်းၶမ်း ၶူဝ်းၶွင် ဢၼ်တႃႇတေၸႂ်ႉတိုဝ်း မိူဝ်ႈႁဝ်းႁဵတ်းသၢင်ႈၵၢၼ်ငၢၼ်းၼၼ်ႉၵေႃႈ ႁဝ်းမီးယဝ်ႉသေတႃႉ တႃႇပေႃးဢမ်ႇမီးပၵ်းပိူင် သမ်ႉပႆႇလႆႈၶႃႈ။ ႁဝ်းၶႃႈတေလႆႈမီးပၵ်းပိူင်။ ယွၼ်ႉပိူဝ်ႈၼၼ်လႄႈ ၵၢၼ်ၽွမ်ႉၵၼ်ဢၼ်ဝႃႈၼႆႉ ပိူင်ႁဝ်းၵူႈပိူင် ပိူင်ဢၼ်မႃး ႁႂ်ႈလႆႈပဵၼ်ၼင်ႇၶေႃႈယိူင်းဢၢၼ်းႁဝ်းပဵၼ်ၽူႈၼၼ်ႉ မၼ်းၶိုၵ်ႉၶမ်ႇလမ်ႇလွင်ႈတႄႉတႄႉၶႃႈဢေႃႈ။ ပေႃးဝႃႈႁဝ်းၶႃႈဢမ်ႇမီးပၵ်းမီးပိူင် ပေႃးၼႆ ပေႃးဝၢႆးပွႆးမႃး ဢမ်ႇၼၼ်ၵေႃႈ ဝၢႆးသေဢၼ်ၼၼ်ႉ ႁဝ်းၵႆႉၽိတ်းၵၼ်ၶႃႈ။ တႄႉယဝ်ႉၼႆ ပေႃးဝၢႆးပွႆး ႁဝ်းၵႆႉၽိတ်းၵၼ်ၶႃႈ။ ဢၼ်ႁဝ်းၶႃႈၽွမ်ႉၵၼ် ၽွမ်ႉၵၼ်မိူဝ်ႈႁဵတ်းပွႆး ၽွမ်ႉၵၼ်မိူဝ်ႈၵိၼ်ၵျေႃႇ မႃးၽွမ်ႉၵၼ်မိူဝ်ႈပျေႃႇသိူဝ်း တႄႉၶႅမ်ႉၶႃႈ။ ဝႃႈၼႃႇ ပေႃးမိူဝ်းႁိူၼ်းဢဝ်ဝႃႈ ပေႃးမႃး ၵႆႉလႆႈၽိတ်းၽႅၵ်ႇၵၼ်ၶိုၼ်း ဢမ်ႇၼၼ်ၵေႃႈ သိုဝ်ႉၶွင်ပွႆးႁဝ်းၸိူဝ်းၼႆႉ ၵႆႉလႆႈတႅၵ်ႇၵၼ်ၶိုၼ်း ပေႃးတႅၵ်ႇဢဝ်ၵေႃႈ ဢမ်ႇယၢမ်ႈလႃႈၵၼ်လႆႈဢဝ်။ ဢၼ်ၼႆႉ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇပွင်ႇၸႂ်ၼိူဝ်ၵၼ်။ ႁဝ်းၶႃႈဢမ်ႇပွင်ႇၸႂ်ၼိူဝ်ၵၼ်။ ပေႃးႁဝ်းၶႃႈဢမ်ႇပွင်ႇၸႂ်ၼိူဝ်ၵၼ် ႁူႉဢၵျၢင်ႉၵၼ် ႁူႉလၢႆးႁဵတ်းလၢႆးသၢင်ႈမၼ်း ဢေႃႈ မၼ်းၵေႃႈမိူၼ်ၼႆဝႆႉ မၼ်းၼႆၼႆ ႁဝ်းမေႃမီးၼမ်ႉၸႂ်ၶႂၢင်ႉလွတ်ႈပၼ်ၵၼ်သေလႄႈ ၶဝ်ႈႁႃၵၼ်လႆႈၶႃႈ။ ဢၼ်ၼၼ်ႉၼႆႉ ၶႃႈတေလၢတ်ႈၼႄ သိတ်ႉပူဝ်ႇၼေႃႈ ပူဝ်ႇလူင် ၶုၼ်သိုၵ်းလူင်ၵွင်ႈ လႄႈတင်းၶူးသွၼ်ၵွင်ႈ ၶႃႈလႆႈၵၼ်ၶႃႈဝႃႈ မႄႈၶႃႈပဵၼ်ၶူးသွၼ် ၽူဝ်ၶႃႈပဵၼ်ၶုၼ်သိုၵ်းလူင် ၼၼ်ႉပဵၼ်ဢၵျၢင်ႉသိုၵ်းၶႃႈလႄႈၼေႃႈ။ မႃးလၢတ်ႈမႄႈ ၵဝ်လႆႈၵိၼ်ၶဝ်ႈ ႁၢင်ႈႁႅၼ်း တူဝ်တႄႉၼေႃႈ မႃးပွၵ်ႈၶၢဝ်ႇ တွင်းလၢတ်ႈဢွၵ်ႇသိင်ႇသိုၵ်းၶႃႈ။ တေၵိၼ်ၶဝ်ႈ တၢင်းႁဵၼ်း လုၵ်ႈတၢင်းၼွၵ်ႈမႃးၵွင်ႈၶၢဝ်ႇ။ ပေႃးဝႃႈၼႆၵေႃႈ မေးၼၼ်ႉၵေႃႈ တတ်းသိၼ် မေးၵေႃႈ ၵႂႃႇႁႅၼ်းၶႃႈ သမ်ႉမႃးၼႃႇ ၽိူဝ်ႇမႃး လုၵ်ႈတၢင်းၵိၼ်လႆႈယဝ်ႉ ပေႃးၵိၼ်ယၢဝ်း ႁဵတ်းၶဝ်ႈႁုင် မၼ်းၵေႃႈပဵၼ်သမ်ႉမႃးၶႃႈလႄႈ မၼ်းၵေႃႈလူဝ်ႇသွၼ်ၽူဝ်မၼ်း။ ၵူၺ်းၼႃႇ ၶႃသွင်ၵေႃႉၼႆႉ ၶႃပွင်ႇၸႂ်ၼိူဝ်ၵၼ်လႄႈ ၶႃၵေႃႈယူႇၸွမ်းၵၼ်လႆႈၵႂႃႇ တေႃႇထိုင် ၵွၼ်းဢဝ်ၼႃႈႁိူၼ်းၵူၼ်းမုၼ်းၼႆႉ ယွၼ်ႉပိူဝ်ႈသင်ၼႃႇ ၽူဝ်ၵေႃႈႁူႉဢၵျၢင်ႉမေး မေးၵေႃႈႁူႉဢၵျၢင်ႉၽူဝ် မီးၼမ်ႉၸႂ်ၶႂၢင်ႉလွတ်ႈပၼ်ၵၼ်ၶႃႈ။ ပေႃးၸိူင်ႉၼႆ ႁဝ်းၶႃႈၵေႃႈၼင်ႇၼၼ်ၶႃႈယဝ်ႉ။ ဢၼ်ႁဝ်းၶႃႈႁဵတ်းၵေႃႉၵၼ် တိၼ်လႄႈၶဵဝ်ႈ မေႃႈလႄႈၵႃႈ မၼ်းတိုၵ်ႉၸွႆႈၺႃးၵၼ်။ ပေႃးႁဝ်းဢမ်ႇမေႃၶႂၢင်ႉလွတ်ႈပၼ်ၵၼ်ၼႆ ႁဝ်းၶႃႈတေယၢႆႈၵၼ်ၶိုၼ်းၶႃႈ။ ႁၢမ်ႈၼမ် မၢၵ်ႇႁိၼ်လူင်ၵွၼ်ႈယႂ်ႇယႂ်ႇၼႆႉ ပေႃးၽႂ်ၵႂႃႇၵေႃႈ ၵူဝ်ၽႃႇၺႃးလႄႈ ပိုၼ်ႉဝႄႈၶႃႈ။ မဵတ်ႉသၢႆးၽွင်ဝႃႈၼႆတႄႉ ၽႂ်ၵူဝ် ပိူၼ်ႈယဵပ်ႇၶိုၼ်ႈၵႂႃႇၼိူဝ်ႁူဝ်မၼ်းၶႃႈ။ ယွၼ်ႉပိူဝ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေၸူးၵၼ်ပဵၼ်မဵတ်ႉသၢႆးၶႃႈၼႄႇ။ ဢမ်ႇၼၼ်ၵေႃႈ ႁဝ်းၶႃႈတေၸူးၵၼ်ပဵၼ်ၵွၼ်ႈႁိၼ်လူင် ဢၼ်ႁႂ်ႈပိူၼ်ႈပေႃးငိူင်ႉဝႄႈၼႆႉ ဢၼ်ဝႃႈၼႆႉ ယူႇတီႈသူၸဝ်ႈႁဝ်းၶႃႈ တင်းသဵင်ႈၵူၼ်းသေ ပဵၼ်သၢင်ႈမႃးဝႆႉ။ ၵမ်းၼႆႉ ပေႃးႁဝ်းၶႃႈ ဢမ်ႇမေႃၵူၼ်းၼိူဝ်ၵၼ် ဢမ်ႇမေႃပွင်ႇၸႂ်ၼိူဝ်ၵၼ်ၼႆ မၼ်းတႅၵ်ႇၶႃႈ။ ဢၼ်ၼႆႉၵေႃႈ ဢၼ်တေႃႇၶႃႈ မီးမုၼ်ၸဝ်ႈထႃႈသေလႄႈ ၼၢႆးမေးပူႇလူင်ထႃႈ မႃးလႆႈၵၼ်ၶႃႈ။ ၵမ်းၼႆႉ ၽႂ်ၵေႃႈၼႆႉ မုၼ်ၸဝ်ႈဝႃႈႁိုဝ် မုၼ်ၸဝ်ႈထႃႈဝႃႈႁိုဝ် ၵဝ်ၼႆႉ ပေႃးၵဝ်တေၵိၼ်မႃး တၵႃႇလႄႈၵႃႈၵဝ်ႁိုဝ် ၵဝ်မေႃၶဝ်ႈၽၵ်း ၼႆၶႃႈ။ မေးၼၼ်ႉၼႃႇဝႃႈႁိုဝ် ၵဝ်ၵေႃႈပဵၼ်ၽူႈမီးသႅၼ်ႇၽူႈထႃႈႁိုဝ် ၵဝ်မီး ၵဝ်မေႃၶဝ်ႈၽၵ်း ပေႃးၵဝ်တေၵိၼ်မႃး မီးၵူၼ်းၸႂ်ႉမႃး မီးႁိုဝ် ၼႃႈႁိူၼ်းၶႃႈၵေႃႈ တႅၵ်ႇၵၼ် ဝၢႆးမႃးၵေႃႈ ပဵၼ်ၼႃႈႁေႃတၢင်ႁိူၼ်း။ ၵေႃႈဢၼ်ၼႆႉ မၼ်းပဵၼ်ဢပုမ်ႇ ဢၼ်လီၶႂ်ႈၶူဝ် လႄႈ ဢၼ်ပဵၼ်တႄႉမႃးယူႇ။ ႁဝ်းၶႃႈၵေႃႈ ဢၼ်ၸိူဝ်းၼႆႉ ပေႃးႁဝ်းၵူၼ်းဢၼ်ၼိုင်ႈ ၽူဝ်ၵေႃႈပဵၼ်ၼွင်ႉၽူဝ်ၵူၺ်းလႄႈ ႁဝ်းၶႃႈလူဝ်ႇဢဝ်မႃးသႂ်ႇၸႂ်ႁဝ်းသေ ႁဝ်းလူဝ်ႇပွင်ႇၸႂ်ဝႃႈ ႁဝ်းၵိုင်ႇလီၶႂၢင်းပၼ်ၵၼ်ႁိုဝ်။ ဢၼ်လဵၵ်ႉဢၼ်ၼွႆႉၼႆႉ ႁဝ်းၶႃႈဢဝ်မႃးပဵၼ်ဢၼ်ယႂ်ႇဢၼ်လူင် ပေႃးဝႃႈၼႆ ဢၼ်ယႂ်ႇဢၼ်လူင်မၼ်းၼႆႉ မၼ်းတေႁၢႆၵႂႃႇပႅတ်ႈၶႃႈ။ မိူၼ်ၼင်ႇႁဝ်းဢဝ်မၢၵ်ႇၵႃႈလုၵ်ႈထွၵ်ႇတူၺ်းသၢင်ႈၶႃႈ။ ပေႃးၼႆ ႁဝ်းဢမ်ႇႁၼ်သၢင်ႈ ႁဝ်းၶႃႈ ႁဝ်းႁၼ်လုၵ်ႈၶူၼ်ဝႆႉ။ ပေႃးၼႆ ႁဝ်းသမ်ႉဢဝ်လုၵ်ႈၶူၼ်ၼႆႉမႃးထဵင်ၵၼ်ဝႃႈ မၼ်းပဵၼ်ထမ်ႈ မၼ်းပဵၼ်ၽူႈ မၼ်းပဵၼ်တၢင်ႇလၢႆ ပေႃးဝႃႈၼႆတႄႉ ႁဝ်းၶႃႈ တေလႆႈ မိူဝ်ႈၼႆႉပဵၼ်ဝၼ်းပီမႂ်ႇတႆး ၶႂ်ႈလႆႈမီးတူဝ်မႂ်ႇ ၸႂ်မႂ်ႇ ပၢႆးဝူၼ်ႉမႂ်ႇ ႁဝ်းၶႃႈၵေႃႈမေႃၼႃႇတႄႉ ဢမ်ႇၸႂ်ႈ။ ၵူၺ်းၵႃႈၵေႃႈ ဢမ်ႇလိူဝ်လႆႈၸိူင်ႉဝႃႈ ဢမ်ႇလိူဝ်လႆႈၸဝ်ႈသၢဝ်ၽွင်ႈလႄႈ ႁဝ်းၶႃႈၵေႃႈ ပဵၼ်တပႄးၸဝ်ႈသၢဝ်လႄႈမႃးဝႆႉ။ မၢင်ပွၵ်ႈ မၢင်ပွၵ်ႈၼႆႉ လႅၼ်ႈၶဝ်ႈၶႆႈၶေႃးၼႃႇၶႃႈ။ မီးၵၢၼ်သင်ၵေႃႈ လႅၼ်ႈပႅတ်ႈသေ လႅၼ်ႈလႅၼ်ႈမႃးၶႃႈယူႇၶႃႈ။ ၵွပ်ႈပိူဝ်ႈသင်လႃႇ မီးယိၼ်းၶေႃးၼႃႇတႄႉ ဢမ်ႇၸႂ်ႈ။ ၵွပ်ႈပိူဝ်ႈမီးၸေႇတၼႃႇ ၼိူဝ်ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ၸိူဝ်းဢၼ်ႁဝ်းၶႃႈ ယၢမ်ႈႁၼ်ၵၼ် ႁႂ်ႈႁဝ်းပေႃးလႆႈႁၼ်ၵၼ် ဢၼ်ႁဝ်းၶႃႈႁူႉဢိတ်းဢိတ်းဢီႈဢီႈ ဢၼ်ႁဝ်းၶႃႈႁၼ်ဢိတ်းဢီႈၼႃႇ မႃးၽႄႈပၼ်သူၸဝ်ႈလႄႈ ႁႂ်ႈသူၸဝ်ႈပေႃးလႆႈၵဵပ်းၵႂႃႇ ဢဝ်ၸႂ်ႉမိူဝ်းၼႃႈၼႆႉ မီးၼမ်ႉၸႂ်ၸေႇတၼႃႇဢၼ်ၼၼ်ႉမႃးဝႆႉၶႃႈ။ ပေႃးၼႆ ပၢင်တၢင်းၶႆႈ ပေႃးဝႃႈပၢင်တၢင်းၶႆႈၼႆ တႆးႁဝ်းၶႃႈၼႆႉ ဢမ်ႇပွင်ႇၶႃႈ ဢမ်ႇပွင်ႇ။ ထၢင်ႇဝႃႈပိူၼ်ႈတေမႃးႁွင်ႉၵႂၢမ်းၼႄၼႄ ထၢင်ႇဝႃႈတေမႃးႁဵတ်းၵႂၢမ်း မိူၼ်ၶဝ်မႃးလၢတ်ႈတီႈသင်ယူႇ။ တီႈတႄႉ ပၢင်တၢင်းၶႆႈဢၼ်ဝႃႈၼႆႉ ပေႃးဢဝ်ပိူင်မိူင်းႁဝ်း မိူင်းပျီႇထွင်ႇသု မိူင်းမၢၼ်ႈၼႆႉဝႃႈတႄႉ ႁွင်ႉၽူႈတႅမ်ႈလိၵ်ႈၶဝ် မႃးမွၵ်ႇလၢတ်ႈၼႄ လွင်ႈၵၢၼ်ၶူဝ်းမိုဝ်းၶဝ် ဢၼ်ၶဝ်လႆႈဢၢၼ်ႇမႃးၼႆႉသင် ဢၼ်ၶဝ်လႆႈတႅမ်ႈမႃးၼႆႉသင် ႁႂ်ႈမၼ်းၵိုင်ႇငၢမ်ႇတင်းၵူၼ်းပိုၼ်ႉတီႈႁဝ်း ဢၼ်တိုၼ်းယူႇၼၼ်ႉ ႁႂ်ႈမီးတၢင်းႁူႉတၢင်းႁၼ်ၼႆလႄႈ မၼ်းလႆႈပဵၼ်ပၢင်တၢင်းၶႆႈ သႃႇပဵၼ်ႁေႃးပျေႃးပွႆး ဢၼ်ဝႃႈၼၼ်ႉၶႃႈ။ ၵမ်းၼႆႉ တႆးႁဝ်းၶႃႈၼႆႉ သမ်ႉပႄႇဝႃႈမိူဝ်ႈလႂ်လႃႇၼႆ ဢၼ်တၢင်းသုတ်းၼႆႉ 2012 ၶႃႈ ႁဝ်းၶႃႈႁဵတ်းတီႈၵုင်းထဵပ်ႈၼေႃႈ ပီမႂ်ႇတႆး မိူဝ်ႈၵွၼ်ႇ ၶဝ်ၸဝ်ႈမွၵ်ႇမႃး မွၵ်ႇမႃးၼႆ ၽႂ်ၵေႃႈမွၵ်ႇလႃႇၼႆ ၸဝ်ႈၶူးႁဝ်းၵေႃႈတီႈ ၸၼ်ႉသွင် ပုတ်ႉထၼႆႉ မၼ်းၸဝ်ႈမွၵ်ႇၶႃႈလႄႈ ၶႃႈလႄႈၵေႃႈ ပေႃးတီႈမိူင်းထႆးၵေႃႈ ၶႃႈပဵၼ်ၵူၼ်းၵႂႃႇတႄႇပိုတ်ႇ ဢၼ်တၢင်းသုတ်းသုတ်းၶႃႈ တွင်းဝႃႈ ပၢင်တၢင်းၶႆႈၼႆႉ ၵမ်းၼႆႉၵေႃႈ ၶႃႈၶိုၼ်းၶဝ်ႈမႃးၼႂ်းမိူင်းတႆးႁဝ်း 2014 2014 ၼႆႉ တီႈတၢင်ႉယၢၼ်း မႅၼ်ႈမိူဝ်ႈဝၼ်းၵိူတ်ႇ ၸဝ်ႈသုၶမ်းႁဝ်းလႄႈ ၵေႃလိၵ်ႈလၢႆးလႄႈ တီႈငႄႈၶဝ် တၢင်ႇမွၵ်ႇပၢင်ႇႁဝ်းၶႃႈ ႁႃႈၵေႃႉၶႃႈႁေ ၶုၼ်ယုင်းၶဵဝ် ၶုၼ်ၵႃယၢင်း ၸၢႆးသႅင်မိူင်း ၸၢႆးဝၼ်းလႅင်းၼႆႉ ႁဝ်းႁႃႈၵေႃႉ ၵႂႃႇတႄႇႁေႃးမႃး ၼႂ်းပၢင်တၢင်းၶႆႈ တႄႇမီးမႃး ၼႂ်းမိူင်းတႆးႁဝ်း 2014 ၶႃႈ ၼႂ်းမိူင်းတႆးႁဝ်းၶႃႈၼႆႉ ဢၼ်တၢင်းတႄႉၵေႃႈ ပဵၼ်ပၢင်ပွႆးမဵဝ်းၼႆႉသေလႃႈၼႆၵေႃႈ တႄႉတေမီးယူႇ။ ဢၼ်ပၢင်တၢင်းၶႆႈတႄႇမႃးၼႆႉ ၼႂ်းမိူင်းႁဝ်းၶႃႈၼႆႉ 2014 ၶႃႈ တီႈတၢင်ႉယၢၼ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉမႃးထွမ်ႇၼႆႉ မီးမွၵ်ႈ 2000 ၼႆၶႃႈ။ လႆႈၶိုၼ်ႈသူင်ႇသိုဝ်ႈတႄႉတႄႉ ဢၼ်ႁဝ်းၶႃႈၵူၼ်းလႆႈတႄႇႁဵတ်းမႃးၵေႃႈ လႆႈယိၼ်းၸူမ်းတိတ်းၸွမ်း ၵေႃႈလီလၢႆလႄႈ တီႈၼႆႈ လိုၼ်းတၢင်းယၢမ်းၵေႃႈ တေလႆႈၶႃႈ။ ၵမ်းၼႆႉ ၸႂ်ႁဝ်းၶႃႈၼႆႉ ႁူႉ ပေႃးၼင်ႇၵၢၼ်ၵူၼ်းမိူင်းၶႃႈၼႆႉ ၵူၼ်းၵႆႉလႄႇၵေႃႈ ၵႆႉၺႃးသေၶႃႈ။ မိူဝ်ႈတႄႇၵေႃႈ သွင်ပီၼိုင်ႈ ၶႃႈဢမ်ႇလႃးဝႃႈ တီႈၼႆႈၵေႃႈ ၶႃႈၵႂႃႇ ပဵၼ်ပွႆးသင်ႇၵၢၼ်းၼႆႉ ပွႆးလူင်းပၢင်သွၼ် ၶွပ်ႈ 25 ပီ ပၢင်သွၼ်လိၵ်ႈတႆးၼႆႉၶႃႈ ဝႃႈသင်ၶႃႈ ၸဝ်ႈသြႃႇၸဝ်ႈႁဝ်းမႃးမွၵ်ႇၶႃႈ ၶႃႈၵေႃႈၵႂႃႇၶႃႈ။ ၵၢၼ်ၽတ်းၸႂ်ၽတ်းၵွႆႈၵႂႃႇ ႁဝ်းမႃးတိုၵ်ႉ မိူဝ်ႈၶႃႈၵႂႃႇၼႆႉ ႁဝ်းတိုၵ်ႉၵႂႃႇၺႃး မိူဝ်ႈၶဝ်ၸဝ်ႈယူႇ ၵၢပ်ႈသင်ႇၵၢၼ်းၵၼ်ၼႆႉ ၶႃႈၵေႃႈၶိုၼ်ႈၵႂႃႇၼႂ်းၵျွင်း ႁဝ်းၶႃႈလႆႈလုၵ်ႉတီႈတွင်ႇၵျီးၵႂႃႇၼႆႉ မၼ်းၵႆဝႆႉၶႃႈၼႃႇၼေႃႈ။ ပေႃးၼႆၵေႃႈ ၶႃႈၵေႃႈလူင်းၵႂႃႇ ၵႂႃႇလႄႇၼႂ်းပွႆး ၽႂ်ၸွမ်းသႅင်ႇၸိူဝ်းၼႆႉၼႆႉ ပေႃးတီႈပၢၵ်ႇၼႃႈၵျွင်းၼၼ်ႉ ၸဝ်ႈသြႃႇႁဝ်းသမ်ႉႁဵတ်းပၢႆႉလူင်းဝႆႉယႂ်ႇယႂ်ႇ ပႃးႁၢင်ႈၶႃႈႁေဝႃႈ ၶႃႈတေၵႂႃႇႁေႃးၼႆၼၼ်ႉ ၶႃႈၵေႃႈၵႂႃႇၼင်ႈတီႈသႅင်ႇ မၼ်းၵေႃႈမီးသၢမ်သႅင်ႇဝႆႉ သႅင်ႇၽုၵ်ႇၽူးၵူၺ်ႈ ၼမ်ႉသုပ်းၼမ်ႉသဵင်ႈ ၶႃႈၵေႃႈၵႂႃႇၼင်ႈႁေ ၶႂ်ႈႁူႉၸၵ်းပီႈၼွင်ႉႁဝ်းၶဝ် ၵၢင်ၸႂ်ၶဝ်မီးၸိူင်ႉႁိုဝ်ၼႆ ပေႃးၶႃႈၵႂႃႇၼႆ ၶႃႈတေၵႂႃႇယူႇၸွမ်းၼႂ်းၵႄႈပီႈၼွင်ႉမူႇဝၢၼ်ႈႁဝ်းၶႃႈ လႆႈႁူႉသၽႃႇဝၶဝ် လႆႈႁူႉတၢင်းၵူၼ်းၶဝ် လႆႈႁူႉတၢင်းႁၼ်ထိုင်ၶဝ်ၼႆ ၶႃႈၵေႃႈၽုၵ်ႇၶဝ် ဢၼ်ၼႆႉၶႃႈၵေႃႈ သိုဝ်ႉထူင်ႇၽူး ပိူၼ်ႈၶၢႆထူင်ႇၽူး ၵူဝ်ဝႃႈၵႃႈႁိုဝ်ၼႆၶႃႈ သႂ်ႇ 1 ဝၢၼ်ႇ 1 ႁဵင် ၼႆဝႃႈ ပၼ်မႃး 2 ဝၢၼ်ႇၶႃႈၼႆၶႃႈ ၵေႃႈဢဝ်မႃးတၢၼ်ႇၶႃႈ ႁွင်ႉပီႈၼွင်ႉၼႂ်းပွႆး မႃးၼင်ႈၸွမ်းၶႃႈ မႃးၼင်ႈၵိၼ်ၶႆႇၵုၵ်ႇၶဝ် ၶဝ်ဝႃႈၼႆၶႃႈ လုၵ်ႉလႂ်မႃးၼႆ ၶႃႈဝႃႈ လုၵ်ႉတွင်ႇၵျီးမႃးဢေႃႈ ၶီႇလူတ်ႉၶိူင်ႈမႃးႁႃႉ ဢေႃႈ တႄႉၵေႃႈၼႆ တီႈတႄႉၶဝ်ၵေႃႈ ဢဝ်လူတ်ႉလူင်ၵႂႃႇ ပႃးတင်းၸဝ်ႈသၢဝ်ၼႆႉၶႃႈ ၸွမ်းၶႃႈ မႃးၶၢႆသင်လႃႇပႃႈၼႆ ၶႃႈၵေႃႈဢမ်ႇႁူႉတေဝႃႈႁိုဝ်ၼေႃႈ ၶွင်မဵဝ်းပိူၼ်ႈႁူႉ ၶႃႈၵေႃႈႁႅၼ်ၵႂႃႇ ဢမ်ႇႁၼ်ပၢႆႉ ၶႃႈဝႃႈ ၶႃႈမႃးၶၢႆဢၼ်ၼႆႉဢေႃႈ မၼ်းၵေႃႈႁႅၼ်တူၺ်းၶႃႈ ၸွင်ႇပႃးလႆႈႁူမၢၼ်ႁိုဝ်ၼႆ ဢေႃႈ ပႃးလႆႈၶႃႈ တွင်ႈပႃးလႆႈၽႄႈၶႃႈ ဝႃႈၼႆ။ ဢၼ်ၼႆႉ ၵၢၼ်ထူပ်းၼႆႉ ၵႆႉလႄႇၵေႃႈ ၵႆႉၺႃးသေၶႃႈၼႃႇ။ ႁဝ်းၶႃႈ တေၵႂႃႇၶတ်းၵေႃႈ ဢမ်ႇလႆႈၶႃႈၼႃႇ ၶွင်ၶဝ်ၵူႈ ဢၼ်ၼႆႉ ၶႂ်ႈလၢတ်ႈၼႄလွင်ႈဝႃႈ ပီႈၼွင်ႉတႆးႁဝ်းၼႆႉ မၼ်းပႆႇႁူႉၸၵ်းလွင်ႈပၢၼ်တၢင်းၶႆႈ ဢၼ်တေၶႆႈတေလၢတ်ႈၼႆႉ တေၶႆႈလၢတ်ႈတီႈသင်လႆႈၵေႃႈ ၶဝ်ႁူႉၶႃႈ။ ပေႃးဢမ်ႇႁူႉၼႆ ႁဝ်းၵေႃႈၵႂႃႇသႄႉသင်ႁူႉၶဝ်ၵေႃႈ ဢမ်ႇလႆႈ ႁဝ်းၶႃႈတေလႆႈသူႇသၼ်ၶဝ်ၶႃႈ။ မိူဝ်ႈဝၼ်းပၢၼ်တၢင်းၶႆႈမႃး ၶႃႈၵေႃႈၶိုၼ်းဢဝ်လွင်ႈၸိူဝ်းၼႆႉ ႁဵတ်းလၢတ်ႈၼႄၶဝ်ၸဝ်ႈၶိုၼ်းယူႇ။ တီႈၼႆႈၵေႃႈၼင်ႇၼၼ် တီႈၼႆႈတႄႉၵေႃႈ ၵွပ်ႈပိူဝ်ႈဝႃႈ ၸဝ်ႈသြႃႇၶႃႈၼႆႉ ပဵၼ်ၽူႈဢွၼ်ႁူဝ် ပဵၼ်ၽူႈၵတ်ႉၶႅၼ်ႇ မေႃဢွၼ်ႁူဝ်တႄႉတႄႉ မေႃဢဝ်ႁူမ်ႈၽွမ်ႉၵၼ် ၵူၼ်းမီးၸေႇတၼႃႇ ၵူၼ်းမီးဝႃႇသၼႃႇ ၵူၼ်းမီးဢဵၼ်ႁႅင်းငိုၼ်း ၵူၼ်းမီးဢဵၼ်ႁႅင်းတူဝ် ၸဝ်ႈသြႃႇဢဝ်မႃးႁူမ်ႈၸႂ်ႉသေ ႁဵတ်းႁႂ်ႈလႆႈပဵၼ်ပွႆးပီမႂ်ႇတႆးလူင်သူၸဝ်ႈ ဢၼ်ၽႂ်ဢမ်ႇႁဵတ်းလႆႈလႄႈ သူၸဝ်ႈယင်းႁဵတ်းလႆႈယူႇၼႆႉ လီဢဝ်ၵုင်ႇမုၼ်တႄႉတႄႉၶႃႈ။ ၵမ်ႈၽွင်ႈၼႆႉဝႃႈၶႃႈ မိူင်းတႆးပွတ်းႁွင်ႇ ပဵၼ်သိုၵ်းပဵၼ်သိူဝ် ပေႃးတၼ်းၼႃႇ ႁဵတ်းသင်သူသမ်ႉႁဵတ်းပွႆး။ တီႈတႅင်ႈမၼ်း ၼႂ်းဝၢၼ်ႈႁဝ်းၼႆႉ မီးၵူၼ်းၵေႃႉတၢႆလႄႈ ႁဝ်းတေသူဝ်းၵၼ်ႁႆႈတင်းဝၢၼ်ႈ ဢမ်ႇပဵၼ်ၵိၼ်ပဵၼ်ၼွၼ်းတင်းဝၢၼ်ႈၼႆႉ ၸွင်ႇႁဝ်းပဵၼ်ၶႃႈႁိုဝ်။ ဢမ်ႇႁဵတ်းလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပဵၼ်တုၵ်ႉပဵၼ်ယၢၵ်ႈယူႇၼၼ်ႉ ႁဝ်းၶႃႈၵေႃႈ မႆႈၸႂ်ၸွမ်းၵႂႃႇတႄႉတႄႉ ၼွၼ်းၵေႃႈဢမ်ႇလပ်းၶႃႈ။ ၶႃႈဝႃႈၵေႃႈ ၸဝ်ႈသၢဝ် လႆႈၶူင်တႃႇၼတၢင်းယူႇၼႆသေလႄႈ ဢွၼ်ၵၼ် ႁႃငိုၼ်းၵွင်ႈၵၢင်ႇ ၵႂႃႇတီႈၸွႆႈပၼ်ၶဝ်ၸဝ်ႈယူႇ။ ထႅင်ႈဢၼ်ၼိုင်ႈၵေႃႈ ဢၼ်ႁဝ်းၶႃႈႁဵတ်းပွႆးၼႆႉ ပေႃးယူႇၽၢႆႇႁၢႆႉတူၺ်းတႄႉ ပိူၼ်ႈတႃႇတုၵ်ႉၶ ႁဝ်းတႃႇၵျေႃႇ။ ပေႃးယူႇၽၢႆႇလီတူၺ်းတႄႉ ၽၢႆႇၼၼ်ႉတုၵ်ႉၶသေ ပေႃးမၼ်းမုင်ႈႁၼ် ဢၼ်ႁဝ်းၶႃႈႁဵတ်းယူႇ ၶဝ်ၸဝ်ႈတေသွၼ်ဝႃႈ ဢေႃႈ ႁဝ်းတုၵ်ႉၵေႃႈၸူဝ်ႈၶၢဝ်း ပေႃးႁဝ်းၽုၼ်လုၵ်ႉၶိုၼ်းဝၼ်းၼိုင်ႈ ႁဝ်းၵေႃႈတေလႆႈႁဵတ်းပွႆးမိူၼ်ၶဝ် ႁႂ်ႈလႆႈပဵၼ်ႁႅင်းၸႂ်ပၼ်ဝႃႈ ၶဝ်ၸဝ်ႈၼႆႉ မၼ်းတေလူမ်ႉယူႇတႃႇသေႇ မၼ်းတေတုၵ်ႉယူႇတႃႇသေႇ ဝၼ်းၼိုင်ႈၵေႃႈ ၶဝ်တေလုၵ်ႉသုၵ်းမၼ်ႈသေ သၢင်ႈဢဵၼ်ႁႅင်းႁဵတ်းပွႆးလႆႈမိူၼ်ၼင်ႇၼႆယူႇၼႆ ပေႃးႁဝ်းၶႃႈယူႇၽၢႆႇလီတူၺ်းၵေႃႈ မၼ်းပဵၼ်ဢၼ်ၼၼ်ႉၶႃႈယဝ်ႉ။ တႃႇတေမႃးၽွမ်ႉၵၼ် ႁဵတ်းၵၢၼ်ဢၼ်ဝႃႈၼႆႉ ႁဝ်းတေလႆႈမီးၸႂ်ၵူၼ်းၵွၼ်ႇ ၸၢင်ႈႁဵတ်းၶႃႈ။ ၸႂ်ၵူၼ်းဢၼ်ဝႃႈၼႆႉ မၼ်းပဵၼ်သင်လႃႇ၊ ၸႂ်မေႃပွင်ႇၸႂ် လိူဝ်ၼႃႈၵၢၼ်ၵူၼ်း။ ၼမ်ႇပၢတ်ႈၼိုင်ႈၼႆႉ ႁဝ်းၶႃႈတေလႆႈႁူႉပုၼ်ႈၽွၼ်းၶႃႈ။ မိူၼ်ၼင်ႇႁဝ်းၶႃႈပဵၼ်တႆးၶႃႈ၊ ႁဝ်းၶႃႈပဵၼ်တႆးၼႆၵေႃႈ ႁဝ်းၶႃႈတေလႆႈႁူႉပုၼ်ႈၽွၼ်းဝႃႈ ဢေႃႈ ပီမႂ်ႇတႆးႁဝ်း လိူၼ်သဵင်မႂ်ႇဝၼ်းၼိုင်ႈ။ ဢၼ်ၼႆႉ ႁႂ်ႈတႆးႁဝ်း ၵူၼ်းထဝ်ႈၵူၼ်းၵႄႇ ပၢၼ်ႁဝ်းၶႃႈၼႆႉ ႁူႉသေတႃႉၵေႃႈ ပေႃးဝႃႈဢမ်ႇသိုပ်ႇၸူဝ်းသုင်သၢၼ်ၵၼ် ဢွၼ်ႁဵတ်းပေႃးၼႆ လုၵ်ႈလၢၼ်ႁဝ်းမိူဝ်းၼႃႈၼႆႉ တေႁူႉယဝ်ႉ လိူၼ်သဵင်မႂ်ႇ ၶမ်ႈၼိုင်ႈ ပဵၼ်ပီမႂ်ႇတႆး။ ႁဵတ်းသင်လႃႇၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈၺႃးၵႃႈပၢၼ်တုၵ်ႉၶယၢပ်ႇၽိုတ်ႇမႃး ၵူႈပၢၼ်ပၢၼ်လႄႈ ဝၢႆးပီမႂ်ႇတႆးၼႆႉ ႁဝ်းၶႃႈတိုၵ်ႉလႆႈတႄႇၶိုၼ်းႁဵတ်း မိူဝ်ႈ 1982 ဝႆႉၶႃႈ။ မိူဝ်ႈဢွၼ်တၢင်းၼၼ်ႉတႄႉ ၵွပ်ႈပိူဝ်ႈငဝ်းလၢႆးဝၢၼ်ႈမိူင်းႁဝ်းၶႃႈ ဢမ်ႇလီလႄႈ ဝၢႆးၵဵဝ်ႇၵပ်းၵၢၼ်သိုဝ်ႉၶိူဝ်းၼႆႉ ႁဝ်းၶႃႈဢမ်ႇႁတ်းႁဵတ်း။ လိူၼ် 12 လပ်းၼႆႉ ႁဝ်းၶႃႈ လိူၼ် 12 ၼႆႉ ႁဝ်းၶႃႈတေႁဵတ်းဝၼ်းၶူးမေႃတႆးၶႃႈ၊ ႁဝ်းၶႃႈဢမ်ႇႁဵတ်းပီမႂ်ႇတႆး။ ဝၼ်းၶူးမေႃတႆးၼႆႉ ႁဝ်းၶႃႈတေႁဵတ်းမႃး 1968 ၶႃႈ။ 68 ၼႆႉ တေႁဵတ်းမႃးတီႈတွင်ႇၵျီးၶႃႈ။ ၽူႈၶုၼ်မႃႇႁဝ်းၶဝ် သြႃႇသြႃႇၶုၼ်ၶဝ် ၸိူဝ်းၼႆႉ ဢွၼ်ႁူဝ်ထူဝ်းၼႃႈ မိူဝ်ႈၼၼ်ႉ ၶႃႈယင်းၵေႃႈလဵၵ်ႉယူႇ ႁဝ်းၶႃႈတေႁဵတ်းဝၼ်းတူႈမေႃတႆးမႃး။ ၵမ်းၼႆႉႁဝ်းၼႆႉ ထိုင်မႃး 1982 ၼႆႉ ၸွင်ႇၵႆႉႁတ်းႁဵတ်းမႃး ၶႂ်ႈဝႃႈ ပီမႂ်ႇတႆး လုၵ်ႉၶိုၼ်ႈဢိုဝ်ႈႁဵတ်းၼႆ တႄႇႁဵတ်းတီႈတွင်ႇၵျီးၶႃႈ တီႈယိုတ်းလွင်ႈထမ်ႇမၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေႃႈလဵဝ်ၼႆႉ ပေႃးဝႃႈႁဝ်းၶႃႈ ဢမ်ႇသိုပ်ႇဢွၼ်ႁဵတ်းၵႂႃႇ ပေႃးၼႆ လုၵ်ႈလၢၼ်ႁဝ်းၶႃႈ မိူဝ်းၼႃႈ တေဢမ်ႇၵူႈယဝ်ႉ ပီမႂ်ႇတႆး တေၵႂႃႇယိူင်ႈၼႆ ဢဝ်လႆႈ ပီမႂ်ႇၶႄႇၼေႃႈ ပီမႂ်ႇထႆး ပီမႂ်ႇဢင်းၵိတ်ႉ ဢၼ်ၼႆႉ မၼ်းဢမ်ႇၸႂ်ႈပီမႂ်ႇႁဝ်းၵူႈပိူၼ်ႈ တိုၼ်းပဵၼ်ပီမႂ်ႇႁဝ်းၶႃႈ လုမ်းလုမ်း ဢၼ်ႁဝ်းၶႃႈၼပ်ႉသွၼ်ႇမႃး လိူၼ်သဵင် တေႃႇထိုင်လိူၼ် 12 ၸွမ်းၼင်ႇ လၢႆးၼပ်ႉဢၢၼ်ႇလိူၼ်ႁဝ်းၶႃႈလႄႈ မိူဝ်ႈၼႆႉ လိူၼ်သဵင်မႂ်ႇၶမ်ႈၼိုင်ႈၼႆႉ တိုၼ်းပဵၼ်ဝၼ်းပီမႂ်ႇတႆးႁဝ်း ဢမ်ႇၵူမ်ႈၽႂ် ဢမ်ႇလေႃးၽႂ်ၶႃႈၼႆႉ။ လႄႈ ဢၼ်ၼိုင်ႈၵေႃႈ ဢၼ်ႁဝ်းၶႃႈႁူႉယဝ်ႉ ပုၼ်ႈၽွၼ်း ႁဝ်းႁူႉယဝ်ႉ ပုၼ်ႈၽွၼ်းႁဝ်း ပေႃးႁူႉပုၼ်ႈၽွၼ်း ၵူၼ်းႁူႉပုၼ်ႈၽွၼ်းၼႆႉ ၵူၼ်းမီးတၢင်းဝူၼ်ႉပိူင်ၸၢင်ႈၵမ်လီၼႆၶႃႈ။ ႁူႉယဝ်ႉ ၵမ်းၼႆႉ လူဝ်ႇၵႅၼ်ႇၶႃႈလႃႈ လူဝ်ႇႁႃပုၼ်ႈၽွၼ်း။ ႁူႉသေဢမ်ႇႁႃ ၵေႃႈဢမ်ႇႁူႉသင် ႁဝ်းၶႃႈတေလႆႈႁႃပုၼ်ႈဢေႃႈ။ မိူဝ်ႈၼၼ်ႉ ၸဝ်ႈသြႃႇႁဝ်းၼႆႉ မိူဝ်ႈလဵဝ်ႁဝ်းပီမႂ်ႇတႆး ႁဝ်းလူဝ်ႇႁဵတ်းပီမႂ်ႇတႆးၼႆ ၵႂၢင်ႈၵႃႈၵႃႈၶဝ်တင်းသဵင်ႈမႃး ပီမႂ်ႇတႆးႁဝ်းႁဵတ်းၸိူင်ႉၼႆၸိူင်ႉၼႆ ၸွင်ႇသူတေဢဝ်ပုၼ်ႈၽွၼ်းၼႆ ႁဝ်းၶႃႈလူဝ်ႇမႃးႁႃ မႃးတူၺ်းၶႃႈၼႆ။ ႁႃၶႃႈၼႆႉ ဢဝ်ၶႃႈၼႆႉ ဝႃႈၼႆႉ မိူဝ်းႁဵတ်းဢၼ်ၼႆႉ ဝႃႈၼႆႉ ႁုင်ၶဝ်ႈ ဝႃႈၼႆႉ ႁုင်ၽၵ်း ၸႂ်ႈၶႃႈ။ ဝႃႈၼႆႉ ပိၼ်ႈႁပ်ႉၶႅၵ်ႇ ဝႃႈၼႆႉ ဝၢင်းတီႈယူႇ ဝႃႈၼႆႉ ပႂ်ႉၶဵဝ်ႈယူးယၵ်းၼႆ ပၼ်ပုၼ်ႈၽွၼ်းၵၼ်ၼႃႇၶႃႈ။ ႁႃမိူဝ်းဢဝ်ၶႃႈ။ ၵူၼ်းႁတ်း ၵူၼ်းႁႃပုၼ်ႈၽွၼ်းၼႆႉ ပဵၼ်ၵူၼ်းႁတ်းငၢၼ်း ၵႃႈဝႃႈမၼ်းႁတ်းဢဝ်ပုၼ်ႈၽွၼ်း။ ၵူၺ်းၵႃႈ မၼ်းႁႃဝႃႈ မၼ်းႁူႉပုၼ်ႈၽွၼ်းဢဝ် မၼ်းႁႃဝႆႉဢဝ် ပေႃးဢမ်ႇႁဵတ်းၵေႃႈ ဢမ်ႇသင်ၶႃႈ။ ၵမ်းၼႆႉ ၵႃႈတေလႆႈႁဵတ်းၶႃႈ။ ၸွမ်းၼင်ႇၸဝ်ႈသြႃႇပၼ်ပုၼ်ႈၽွၼ်းမိူဝ်းၼၼ်ႉ ႁဝ်းလူဝ်ႇလႆႈမိူဝ်းႁဵတ်းတဵမ်ထူၼ်ႈၶႃႈ။ ၼင်ႇၵႃႈႁဝ်းပဵၼ်ႁႂ်ႈ ၵူၼ်းႁတ်းႁဵတ်းၼၼ်ႉ သမ်ႉပဵၼ်သင်လႃႇ၊ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၼႃႇ။ ၵူၼ်းသၢမ်လဵဝ်ၼႆႉ ပေႃးမၼ်းမႃးမီးတီႈၵေႃႉလဵဝ်ၵၼ်ၼႆ ၵၢၼ်ၵွႆးႁဝ်းၶႃႈ ပဵၼ်မႃး။ ၵူၼ်းလူဝ်ႇႁုင်ၶဝ်ႈ မၼ်းႁုင်ၶဝ်ႈ၊ ၵူၼ်းလူဝ်ႇတဵၵ်းၼမ်ႉ တဵၵ်းၼမ်ႉလႄႈ ၶဝ်ႈၵေႃႈဢမ်ႇၸၢင်ႈႁုင်၊ ပေႃးဢမ်ႇမီးၶဝ်ႈ ၶႅၵ်ႇမႃးၵေႃႈ ဢမ်ႇမီးဢၼ်တဵၵ်းၼႆ သေတႃႇၼႃႈတႃႁဝ်းဢမ်ႇမီးၼႆၶႃႈ။ ဢဝ်ဢၼ်ၵၢၼ်ႁႅင်းသူၸဝ်ႈၼႆႉ တႅၵ်ႈၼႆၵူၺ်း။ ၵၢၼ်ဢီႈသင်ၵေႃႈ မၼ်းမိူၼ်ၼၼ်ၶႃႈ။ ႁဝ်းၶႃႈ တေႁဵတ်းၵၢၼ်ၼိုင်ႈဢၼ်ၼႆႉ ဢၼ်ၶိုၵ်ႉၶၢမ်ႇသေပိူၼ်ႈၼႆႉ ႁူႉပုၼ်ႈၽွၼ်း ႁႃပုၼ်ႈၽွၼ်း ႁဵတ်းၼင်ႇပုၼ်ႈၽွၼ်း။ ပေႃးႁဝ်းဢမ်ႇႁဵတ်းၼင်ႇပုၼ်ႈၽွၼ်းၼႆ ပဵၼ်တီႈလႂ်လႄႈ ၵဝ်ၶႃႈၵေႃႈ ယုမ်ႇယမ်ဝႃႈ ၵူႈၵေႃႉၵူႈၸဝ်ႈ တင်ႈတႄႇသင်ႇၶႃႇႁဝ်း ၸဝ်ႈသြႃႇႁဝ်းသေ သင်ႇၶႃႇၵူႈၸဝ်ႈၵူႈတူၼ် လႄႈ ၵူၼ်းၼႂ်းဝၢၼ်ႈၼႂ်းဢိူင်ႇ ၵူႈၵေႃႉၵူႈသႅၼ်း ဢွၼ်ၵၼ် ႁူႉပုၼ်ႈၽွၼ်း ႁႃပုၼ်ႈၽွၼ်း ႁဵတ်းပုၼ်ႈၽွၼ်းမႃးလႄႈ ၵွႆးသူၸဝ်ႈၼႆႉ ၸင်ႇၵွႆႈၵိုၵ်းၵိုၵ်းၵိုၵ်း ႁႃတီႈတေ ၵႂႃႇတီႈပႆၵေႃႈ ဢမ်ႇၸၢင်ႈၼႆ ၵဝ်ၶႃႈတႄႉ ယုမ်ႇယမ်ၼင်ႇၼၼ်။ ၵမ်းၼႆႉ တႃႇႁႂ်ႈႁဝ်းၶႃႈ မီးၼမ်ႉၵတ်ႉၼၼ်ႉ သမ်ႉမီးသင်ၶႃႈလႃႇ ၼႂ်းၵၢၼ်သၢင်ႈပၢႆးပိင်ႇၺႃႇ။ မိူဝ်ႈဝႃးၵေႃႈ ၶႃႈယုမ်ႇယမ်ဝႃႈ ၸဝ်ႈသြႃႇႁဝ်း မႃးႁေႃးၵႂႃႇယဝ်ႉ။ ၵူၺ်းၼႃႇ ၶႃႈၶႂ်ႈယွၼ်းထၢမ်ဝႃႈ ပိင်ႇၺႃႇပဵၼ်ဢီႈသင်၊ ပိင်ႇၺႃႇပဵၼ်ဢီႈသင်။ ပေႃးပိူၼ်ႈထၢမ်ၼႆ ႁူႉၶႃႈ၊ ပေႃးပိူၼ်ႈထၢမ်မႃးၼႆ ႁူႉဝႃႈ တီႈလႂ်ၵေႃႈ ပိင်ႇၺႃႇပဵၼ်ဢီႈသင်။ ပိင်ႇၺႃႇၼႆႉ ထၢမ်ဝႃႈ ႁဝ်းၵႂႃႇယူႇၵျွင်း လႆႈပွႆးမႃး ဢဝ်ပဵၼ်ပိင်ႇၺႃႇ။ ထၢမ်ဝႃႈ ႁဝ်းတႅမ်ႈလိၵ်ႈလူင်ၼမ်ၼမ် ၵႂႃႇၽႄႈဢဝ် ဢွင်ႇဢဝ် လႆႈပိင်ႇၺႃႇ။ ဢၼ်ၼႆႉၵေႃႈ မၼ်းပဵၼ်ပိုၼ်ႉထၢၼ်မၼ်းၶႃႈၼႃႇ။ ဢၼ်ႁဝ်းၶႃႈၵႂႃႇႁဵၼ်း ႁႂ်ႈပေႃးလႆႈပွႆးမႃးၼႆႉ မၼ်းပဵၼ်ပိုၼ်ႉထၢၼ်မၼ်းဝႆႉ။ ပိင်ႇၺႃႇတႄႉတႄႉၼႆႉ မၼ်းပဵၼ်သင်လႃႇ။ ႁဝ်းမေႃသွၵ်ႈႁႃလွင်ႈတၢင်း ဢၼ်လႆႈပဵၼ်မႃးၼၼ်ႉသေ ၶိုၼ်းမႃးဝူၼ်ႉမႄး ႁႂ်ႈပဵၼ်ဢၼ်လီ တႃႇၵႅတ်ႇၶႄတူဝ်ၵဝ်ႇလႄႈ တႃႇသုၵ်းမၼ်ႈယူႇသဝ်းလႆႈၵႂႃႇမိူဝ်းၼႃႈ ၼႆၶႃႈဝႃႈ။ ၽူႈမီးပိင်ႇၺႃႇၶဝ် ၽူႈတီႈပွင်ႇဝႆႉ ႁဝ်းႁူႉလွင်ႈတၢင်းမၼ်း မိူၼ်ၼင်ႇဝႃႈ ႁဝ်းၽိတ်းၵၼ် ႁဝ်းၽိတ်းၵၼ်ယွၼ်ႉသင်။ ပေႃးၼႆ ၼင်ႇႁိုဝ်တေဢမ်ႇၽိတ်းၵၼ် ႁဝ်းတေႁဵတ်းႁိုဝ်၊ ၼင်ႇႁိုဝ်တေဢမ်ႇလႆႈၽိတ်းၵၼ်ၼႆ ႁဝ်းၶိုၼ်းမႃးဝူၼ်ႉမႄးသေလႄႈ ႁဝ်းၶိုၼ်းမႃးသၢင်ႈ ႁႂ်ႈႁဝ်းၶိုၼ်းၽွမ်ႉၵၼ်ၵႂႃႇလႆႈ။ ဢၼ်ၼႆႉၶႃႈဢႃႈ ၼႃႈ ဢၼ်ၼႆႉၼႆႉ ၸင်ႇၵွႆႈႁွင်ႉပိင်ႇၺႃႇၼႆၶႃႈဝႃႈ။ ပေႃးၼၼ်ၼႆ တႃႇတေလႆႈပိင်ႇၺႃႇတၢင်းႁူႉဢၼ်ၼႆႉၵေႃႈ ပိုၼ်ႉထၢၼ်မၼ်းယူႇႁူင်းႁဵၼ်းၶႃႈ ယူႇႁူင်းႁဵၼ်း။ ပေႃးဢမ်ႇသွၼ်ႁူင်းႁဵၼ်းမႃးၼႆၼႆႉ မၼ်းမေႃလိၵ်ႈမေႃလၢႆးမႃးၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၵႂႃႇထႅင်ႈၼႆၶႃႈဝႃႈ။ ယွၼ်ႉပိူဝ်ႈၼၼ်လႄႈ ၸိူဝ်ႉၶိူဝ်းဢၼ်တေၶိုၼ်ႈယႂ်ႇ ဝၢၼ်ႈ ၸိူဝ်ႉၶိူဝ်းဢၼ်တေၶိုၼ်ႈယႂ်ႇ ဝၢၼ်ႈဢၼ်တေၶိုၼ်ႈယႂ်ႇ မိူင်းဢၼ်တေၶိုၼ်ႈယႂ်ႇၼႆႉ လူဝ်ႇတူၺ်းသင်လႃႇ၊ လူဝ်ႇတူၺ်းဝႃႈ ၶဝ်ပၼ်ႁႅင်းပၢႆးပိင်ႇၺႃႇ မေႃၵႃႈႁိုဝ်ၼႆၶႃႈ။ ပေႃးႁိူၼ်းၼိုင်ႈလင် ဢဝ်လုၵ်ႈမၼ်းဝႆႉၵျွင်းၵေႃႈ ပွင်ႇဝႃႈ ႁိူၼ်းလင်ၼႆႉတႄႉ တေၶိုၼ်ႈယႂ်ႇၶႃႈယဝ်ႉ မိူဝ်းၼႃႈမႃး။ ၼႂ်းဝၢၼ်ႈႁဝ်းၶႃႈၼႆႉၵေႃႈ မီးႁူင်းႁဵၼ်းၼမ်လႄႈ လုၵ်ႈဢွၼ်ႇႁဝ်းၶႃႈ ယူႇၵျွင်းၼမ်လႄႈ ဝၢၼ်ႈႁဝ်းၼႆႉ တေၶိုၼ်ႈယႂ်ႇၶႃႈယဝ်ႉ။ ယွၼ်ႉပိူဝ်ႈသင်လႃႇ ပၢႆးဝူၼ်ႉႁဝ်းတေမိူၼ်ၵၼ်ၶႃႈ။ ဢၼ်ႁဝ်းတႅၵ်ႇၵၼ်ၽိတ်းၵၼ်ၼႆႉၼေႃႈ ၼိုင်ႈၼႆႉ ၼိုင်ႈ ၶေႃႈယိူင်းဢၢၼ်းႁဝ်းဢမ်ႇမိူၼ်ၵၼ်၊ သွင် ပၢႆးဝူၼ်ႉႁဝ်းဢမ်ႇမိူၼ်ၵၼ်၊ လၢႆးႁဵတ်းႁဝ်းဢမ်ႇမိူၼ်ၵၼ်၊ ၼႃႈတီႈပုၼ်ႈၽွၼ်း ဢၼ်ႁဝ်းႁပ်ႉယဝ်ႉ သမ်ႉဢမ်ႇႁဵတ်းၸွမ်း။ ယွၼ်ႉပိူဝ်ႈၸိူင်ႉၼႆလႄႈ ႁဝ်းလႆႈတႅၵ်ႇၵၼ်မႃးၼႆၶႃႈဝႃႈ။ ယွၼ်ႉပိူဝ်ႈၼႆလႄႈ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ် ႁဝ်းၶႃႈတေလႆႈဢွၼ်ၵၼ်ၶတ်းၸႂ်ၵႂႃႇမိူဝ်းၼႃႈ။ ထႅင်ႈဢၼ်ၼိုင်ႈၵေႃႈ ၽဝ ၽဝဢၼ်ဝႃႈၼႆႉ ၼိုင်ႈၸၢတ်ႈပၢၼ်ၶႃႈ။ ၼိုင်ႈၸၢတ်ႈပၢၼ်ၼႆႉ တင်ႈတႄႇႁဝ်းၵိူတ်ႇ တေႃႇထိုင်ႁဝ်းတၢႆၵူၺ်း။ ႁဝ်းတႄႇၵိူတ်ႇမႃး တေႃႇထိုင်ႁဝ်းတၢႆၼႆႉ ပဵၼ်ၽဝႁဝ်းၼိုင်ႈ ၽဝၸၢတ်ႈပၢၼ်ႁဝ်းၼိုင်ႈၸၢတ်ႈပၢၼ်။ ႁဝ်းသမ်ႉလူဝ်ႇဝူၼ်ႉၶိုၼ်းဝႃႈ ၼႂ်းၸၢတ်ႈပၢၼ်ႁဝ်းၼိုင်ႈၸၢတ်ႈၼၼ်ႉ ႁဝ်းႁဵတ်းဢီႈသင်၊ ၵႃႈတူဝ်ၵဝ်ႁဵတ်းဢီႈသင်ယဝ်ႉ၊ ၵႃႈၼႃႈႁိူၼ်းၵဝ်သမ်ႉႁဵတ်းဢီႈသင်ယဝ်ႉ၊ ၵႃႈဝၢၼ်ႈၵဝ်သမ်ႉႁဵတ်းဢီႈသင်ယဝ်ႉ၊ ၵႃႈၽႅၼ်ႇလိၼ်ၸိူဝ်ႉၶိူဝ်းၵဝ်သမ်ႉႁဵတ်းဢီႈသင်ယဝ်ႉ ဢၼ်ဝႃႈၼႆႉ ၶိုၼ်းထတ်းတူၺ်းတူဝ်ၵဝ်ႇသေ ၸဝ်ႈၵဝ်ႇၼႆႉ ၸွင်ႇဝႃႈပဵၼ်ၵူၼ်းလႆႈႁႃၵုင်ႇၽွၼ်း ႁဵတ်းၵုင်ႇၽွၼ်းသေႁိုဝ်ၼႆ ႁဝ်းလူဝ်ႇဝူၼ်ႉဢၼ်ၼၼ်ႉ။ ၵမ်းၼႆႉ သမ်ႉၵဵဝ်ႇလူၺ်ႈလွင်ႈတၢင်းၼႆႉ မီးထႅင်ႈၵူၼ်းသီႇမဵဝ်းၶႃႈ။ ၵူၼ်းမိူၵ်ႈ မၼ်းဢမ်ႇႁူႉ မၼ်းသမ်ႉဝႃႈမၼ်းႁူႉယူႇ မၼ်းဢမ်ႇသင်ႇသိုပ်ႇၵဵပ်းႁဵတ်းထႅင်ႈ။ ပေႃးၵူၼ်းၸိူင်ႉၼႆဢွၼ် ၵေႃႈတိုၵ်ႉၵႂၢႆ လႆႈပဵၼ်ႁွင်ႉၵူၼ်းမိူၵ်ႈၶႃႈ။ ဢမ်ႇႁူႉႁဵတ်းထႅင်ႈႁူႉ သမ်ႉထၢင်ႇဝႃႈတူဝ်ၸဝ်ႈၵဝ်ႇႁူႉ သမ်ႉဢမ်ႇလႆႈႁဵတ်း လႆႈပဵၼ်ၵူၼ်းမိူၵ်ႈ။ ထႅင်ႈၵေႃႉၼိုင်ႈသမ်ႉ မၼ်းဢမ်ႇႁူႉ ဢၼ်မၼ်းဢမ်ႇႁူႉၵေႃႈ မၼ်းသမ်ႉႁူႉယူႇ မၼ်းသမ်ႉၶႂ်ႈလဵပ်ႈႁဵၼ်းယူႇ ၵူၺ်းမၼ်းဢမ်ႇႁူႉဝႃႈ တေလႆႈၵႂႃႇလဵပ်ႈႁဵၼ်းၵႃႈလႂ်။ ၼႆႉပဵၼ်ၵူၼ်းသီႇမဵဝ်းၶႃႈဝႃႈ ၸူဝ်းၵၼ်ၸွႆႈမၼ်းသေၵမ်း။ ၵေႃႉထီႉသၢမ် ၵေႃႉထီႉသၢမ်တႄႉ မၼ်းႁူႉၶႃႈ မီးတၢင်းႁူႉၼမ်ၶႃႈ ၵူၺ်းၵႃႈ မၼ်းဢမ်ႇႁူႉဝႃႈမၼ်းႁူႉ။ ၼႂ်းၼႆႉ တႆးႁဝ်းၶႃႈ မီးၼမ်ၶႃႈ။ မိူၼ်ၼင်ႇ တူၼ်ႈမႆႉတူၼ်ႈတွၵ်ႇ ပေႃးၶဝ်ႈၵႂႃႇၼႂ်းထိူၼ်ႇၼႆ တူၼ်ႈဢီႈသင် တေလႆႈဢဝ်ယႃၸိူင်ႉႁိုဝ်၊ တူၼ်ႈမဵဝ်းလႂ် ၵိၼ်လႆႈ ဢမ်ႇၵိၼ်လႆႈ ဢၼ်ၸိူဝ်းၼႆႉ တႆးႁဝ်းႁူႉၶႃႈ။ ၵူၺ်းၼႃႇ လွင်ႈႁဝ်းႁူႉၼႆႉ ႁဝ်းသမ်ႉဢမ်ႇႁူႉၶႃႈ။ ဢၼ်ၼႆႉၼႆႉ မၼ်းပဵၼ်ၼင်ႇ ပဵၼ်ၵူၼ်းၼွၼ်းလူႇၶႃႈဝႃႈ ပုၵ်းတိုၼ်ႇသေလႄႈ ၼႆၶႃႈဝႃႈ။ ၵွပ်ႈပိူဝ်ႈၼၼ် တႆးႁဝ်းၶႃႈၼႆႉ ၼွၼ်းလူႇဝႆႉၶႃႈ။ ဢၼ်ႁဝ်းႁူႉၼႆႉ ႁဝ်းလူဝ်ႇဝူၼ်ႉၼႄ သိုပ်ႇလၢတ်ႈၼႄလုၵ်ႈဢွၼ်ႇ။ ႁဝ်းမေႃလိၵ်ႈ ႁႂ်ႈလုၵ်ႈဢွၼ်ႇၶဝ် ၸိူဝ်းမေႃလိၵ်ႈ ႁႂ်ႈတႅမ်ႈဢွၵ်ႇဝႆႉပၼ်။ ဢၼ်ၼႆႉ မၼ်းတေပဵၼ်ဢၼ်ၶွင်သိုပ်ႇၽုတ်းပၼ် ၵူၼ်းၸိူဝ်ႉၶိူဝ်းႁဝ်း တင်းမိူဝ်းၼႃႈၶႃႈ။ ၵေႃႉထီႉသီႇသမ်ႉ မၼ်းႁူႉၶႃႈ။ မၼ်းၵေႃႈဝႃႈႁူႉ လွင်ႈမၼ်းႁူႉ။ ဢၼ်ၼႆႉသမ်ႉ ပဵၼ်ၵူၼ်းၵတ်ႉၶႅၼ်ႇၼႆဝႃႈ ၵႂႃႇႁူမ်ႈႁွမ်း ၵႂႃႇယွၼ်းတၢင်းႁူႉတၢင်းႁၼ်တီႈမၼ်းၼႆၶႃႈ။ မီးၵူၼ်းသီႇၵေႃႉ။ ၼႂ်းၵူၼ်းသီႇၵေႃႉၼႆႉ ႁဝ်းပဵၼ်ၵေႃႉလႂ်ၼႆ ႁဝ်းၶိုၼ်းထတ်းသၢင်ၶိုၼ်းတူဝ်ႁဝ်းသေ ယုမ်ႇယမ်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ်ၸိူဝ်းၼႆႉ တေဢွၼ်ဢဝ်ႁဵတ်းသၢင်ႈၵႂႃႇမိူဝ်းၼႃႈယူႇၼႆၶႃႈ။ ယုမ်ႇယမ်ၸိူင်ႉၼင်ႇၼၼ်။ ၵမ်းၼႆႉဢဝ်သမ်ႉ ဢၼ်ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႂ်းၽဝလူင်ၼႆႉ ႁဝ်းၶႃႈတေလႆႈၺႃး ဢၼ်ပၢၼ်းတႃႉႁဝ်းၼမ်ၼမ် ပၢၼ်းတႃႉဢီႈသင်လႃႇ တုၵ်ႉၶၶၢၼ်ၸႂ် မိူၼ်ၼင်ႇပီႈၼွင်ႉမိူင်းတႆးပွတ်းႁွင်ႇႁဝ်းၶဝ်ပဵၼ်ၼႆႉ တုၵ်ႉၶၶၢၼ်ၸႂ်ၽၢၼ်ၼေႃႈ။ ၵမ်းၼႆႉ ပျေႃႇၸိူဝ်း ဢၼ်ပျေႃႇၵေႃႈပျေႃႇလူၼ်ႉပူၼ်ႉလိူဝ် ၵမ်းၼႆႉ ဢၼ်ႁဝ်းတႅၵ်ႇယၢႆႈၵၼ် ႁဝ်းၽွမ်ႉၵၼ်ၸိူဝ်းၼႆႉတင်းသဵင်ႈၼႆႉ မၼ်းပဵၼ်ၵၢၼ်လွင်ႈပၢၼ်းတႃႉလူင်ႁဝ်း။ တႃႇတေၶၢမ်ႈပူၼ်ႉလႆႈလွင်ႈပၢၼ်းတႃႉၼႆႉ တေလႆႈမီးပၢႆးပိၺ်ႇၺႃႇ။ ပၢႆးပိၺ်ႇၺႃႇဢၼ်ဝႃႈဢီႈသင်ဢႃႈ၊ ပၢႆးပိၺ်ႇၺႃႇဢၼ်ဝႃႈၼႆႉ ႁဝ်းႁူႉလွင်ႈတၢင်းမၼ်းသေ မေႃဢဝ်မႃးၵႄႈလိတ်ႈ ႁႂ်ႈပဵၼ်လွင်ႈၵႅတ်ႇၶႄလႄႈ ႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈ။ တေႃႇထိုင်ၶၵ်ႉၼၼ်ႉၼႆႉ ၶႂ်ႈဢဝ်လႆႈပဵၼ်ၵူၼ်းမေႃပိၺ်ႇၺႃႇ။ ၵမ်းၼႆႉ ဢၼ်ႁဝ်းသွၼ်ပၼ်ပိၺ်ႇၺႃႇၵၼ် ဢၼ်ဝႃႈ ဢမ်ႇၸႂ်ႈဝႃႈသွၼ်ပၼ်လိၵ်ႈလၢႆလၢႆၵူၺ်း၊ သွၼ်ပၼ်ပိၺ်ႇၺႃႇ ဢၼ်ဝႃႈ ဢဝ်ၵၢၼ်တူဝ်ထူပ်းႁဝ်းလႄႈ ပၢႆးဝူၼ်ႉလီ သိုပ်ႇၽႄႈတိူၼ်းပၼ်ၵူၼ်းလုၵ်ႈလၢၼ်ႁဝ်းၼႆၶႃႈဝႃႈ။ ဢၼ်ႁဝ်းသွၼ်ပိၺ်ႇၺႃႇ ဢဝ်ၵၢၼ်ၶူဝ်းမိုဝ်းႁဝ်းလႄႈ ပၢႆးဝူၼ်ႉဢၼ်လီ ဢၼ်ၶဝ်လီႁဵတ်းၵႂႃႇမိူဝ်းၼႃႈၼၼ်ႉ ၶိုၼ်းသိုပ်ႇၽႄႈပၼ်ၼႆၶႃႈဝႃႈ။ ၵွပ်ႈပိူဝ်ႈၼၼ် တီႈႁူင်းႁဵၼ်းၼႆႉ လႆႈမီးပပ်ႉပိၼ်ႇၽၢၼ်ႇသႃႇ ပပ်ႉၽဵၼ်ႇဝႆႉသွၼ်ၼႆႉ မၼ်းပွင်ႇဝႃႈ ၵၢၼ်ၶူဝ်းမိုဝ်း ၵူႈတီႈၵူႈတၢင်း ပိူၼ်ႈႁူမ်ႈၵၼ်တႅမ်ႈဝႆႉ ၶိုၼ်းမႃးသိုပ်ႇၽႄႈပၼ်။ ႁဝ်းၶႃႈသမ်ႉ ပွင်ႇဢဝ်သွၼ်ၸႂ်မႃး ယၢင်ႇဢုင်ႇသူၵ်းၵၼ်တီႈတီႈလႄႈ ထၢင်ႇၽွင်ႈၵေႃႈ ၵျွင်းယဝ်ႉၵႂႃႇသေ ၶေႃၵေႃႈတေမီး။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းၶႃႈပဵၼ်ယူႇဝၼ်းမိူဝ်ႈၼႆႉၼႆႉ ဢမ်ႇၸႂ်ႈဝႃႈႁဝ်းဢမ်ႇႁူႉ ႁဝ်းဢမ်ႇႁဵတ်းဝႆႉ။ ၼင်ႇႁိုဝ်ႁဝ်းၶႃႈပေႃးတေႁဵတ်းၵႂႃႇမိူဝ်းၼႃႈၼၼ်ႉ ဝၼ်းမိူဝ်ႈၼႆႉ ၶႃႈလႆႈဢဝ်ပဵၼ်ၶွင်ၽၢၵ်ႇလၢၵ်ႇသွၵ်ႇ ဝၼ်းပီမႂ်ႇႁဝ်းသေလႄႈ ယွၼ်းၽၢၵ်ႇမႃးမႃးႁူဝ်ၸႂ်ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ဢၼ်ၸိူဝ်းၶိုၼ်ႈၽွၵ်ႈၼႂ်းပၢင်ပွႆးၼႆႉလႄႈသင် ၸိူဝ်းဢၼ်မီးယူႇၵူႈတီႈသီႇလႅၼ်တင်းသဵင်ႈၶႃႈ။ ၼႂ်းမိူင်းၶူင်းၵၢင်ၼႆႉ ဢၼ်ယၢဝ်းသေပိူၼ်ႈပဵၼ်သင်ၶႃႈ။ ဢၼ်ယၢဝ်းသေပိူၼ်ႈ ဢၼ်ယၢဝ်းသေပိူၼ်ႈပဵၼ်သင်၊ ဢၼ်ယၢဝ်းသေပိူၼ်ႈပဵၼ်သင်ႇသရႃႇၼႆၶႃႈ။ ဢၼ်ႁဝ်းပၼ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ၵမ်းၵႂႃႇတူၵ်းငရၢႆး ၵမ်းၶိုၼ်ႈမႃးၽီ ဢၼ်ၼႆႉ မၼ်းယၢဝ်းသေပိူၼ်ႈ။ ဢၼ်ယၢဝ်းသေပိူၼ်ႈၼၼ်ႉ ႁႂ်ႈႁဝ်းလႆႈတႅပ်းလႄႈ ၸွင်ႇလႆႈမီးၵျွင်းၵမ်ႇမထၢၼ်းဝႃႈ ၵျၢင်ႉတၢမ်တြႃးဝႃႈ ဢၼ်ၼႆႉမႃး။ ဢၼ်သုင်သေပိူၼ်ႈ ထမ်ႇမႃႇၼႃႉ မႃႇၼႃႉလူင်ၼႆႉ ႁဝ်းၶႃႈၶၢမ်ႈပူၼ်ႉလႆႈသေပွၵ်ႈ။ မႃႇၼႃႉၵဝ်မႃႇၼႃႉ မႃးထွင်ႇတေႃႇၵၼ်ၼႆႉ ၵိၼ်ၵမ်ပၢႆယဵၼ် ၶိုၼ်ႈၽႃႉတေႃႇၵၼ် တီႈတႄႉႁဝ်းၶႃႈၵေႃႈ ဢမ်ႇလႆႈ ယူႇတီႈယိူင်းဢၢၼ်းႁဝ်းသေပွၵ်ႈ။ ဢၼ်မႆႈသၽေးသေပိူၼ်ႈသမ်ႉ ၵႃႇမႃႇယႃႇၵႃႉ ပေႃးမီးငိုၼ်းသႅၼ် ႁဝ်းၶႂ်ႈမီး 200,000 မီး 200,000 ႁဝ်းၶႂ်ႈမီး 100,000 ၶႂ်ႈမီးၶမ်းၵျၢမ်း ႁဝ်းၶႂ်ႈမီးၶၼ် မီးၶၼ် ႁဝ်းၶႂ်ႈမီးသွႆႈ ဢၼ်ၼႆႉမၼ်းပွင်ႇဝႃႈ ၽႆးမႆႈ။ ဢၼ်ၵတ်းယဵၼ်သေပိူၼ်ႈသမ်ႉ ပဵၼ်သင်လႃႇ မဵတ်ႉတႃႇၼႆႉ။ ဢၼ်ႁဝ်းဝႆႉမဵတ်ႉတႃႇၼိူဝ်ၵၼ် ၵေႃႉၼႆႉၵေႃႉၼႆႉ မၼ်းပၼ်ၵတ်းယဵၼ်။ ႁဝ်းမေႃၽၢၼ်းဝႃႈပၼ်ၵၼ် မေႃဝူၼ်ႉယၢဝ်းတေႃႇၵၼ် ဢၼ်ၼႆႉပဵၼ်လွင်ႈမဵတ်ႉတႃႇ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ပီမႂ်ႇတႆးႁဝ်း 2118 ၼႆႉ ၶႂ်ႈယွၼ်းဝႃႈ ႁႂ်ႈပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ ဢဝ်မဵတ်ႉတႃႇ ၸႂ်လီ ႁၵ်ႉပႅင်း ၶႂၢင်းလွတ်ႈပၼ်ၵၼ်သေ ႁူမ်ႈၽွမ်ႉၵၼ် သၢင်ႈပၼ်ႁႂ်ႈၸိူဝ်ႉၶိူဝ်းႁဝ်းၶႃႈ ၸိူဝ်းတူၵ်းတႅၼ်းယူႇလႄႈသင် ၸိူဝ်းၽၢၼ်ၵႅၼ်ႇယူႇလႄႈသင် ၸိူဝ်းဢၼ်လႆႈပၢႆႈလႆႈၼီယူႇၸိူဝ်းၼၼ်ႉ လႆႈၵၼ်ၶိုၼ်းၵတ်းယဵၼ်သိူဝ်းသႃႇသေၵမ်း။ ၼမ်ႉဢၼ်ဝႃႈၼႆႉ ၼမ်ႉဢၼ်ဝႃႈၼႆႉ ဢမ်ႇမီးႁႃႈ ဢမ်ႇမီးသီ ဢမ်ႇမီးဢရသႃႇ ဢမ်ႇမီးၽႃႇႁႃႉ ဢမ်ႇမီးၸႂ်။ ၶဝ်ၼႆႉ တင်းလုၵ်ႉတီႈၵူႈတီႈၵူႈတၢင်း ၼိုင်ႈၵွမ်ႇသွင်ၵွမ်ႇ ႁူမ်ႈၵၼ် ပဵၼ်ၶွင်ႇဢွၼ်ႇၶွင်ႇဢီး လႅဝ်ႉပဵၼ်မႃးၶွင်ႇလူင် မႄႈၼမ်ႉမႄႈလူင် ပဵၼ်မႃးၼမ်ႉပၢင်ႇလၢႆႇ ပဵၼ်မႃးၼမ်ႉသမ်ႇၵလႃႇၶႃႈ။ ပေႃးၼႆ ၵဝ်ၶႃႈၵေႃႈ ယွၼ်းသူးဝႃႈ တႆးႁဝ်း ၵူၼ်းႁဝ်း ၸိူဝ်းဢၼ်မီးၸႂ် မီးႁူဝ်ၸႂ် မီးဢွၵ်း မီးၶႃတူဝ် မီးပၢႆးဝူၼ်ႉလီၸိူဝ်းၼႆႉ တေမေႃၽွၼ်းၶႅၼ်းၵၼ် သၢင်ႈပဵၼ်ၼမ်ႉသမ်ႇၵလႃႇလူင် ပၼ်ႁႂ်ႈတႆးႁဝ်း ၶီႇၶိူဝ်းၵႂႃႇၼိူဝ်မၼ်း သိူဝ်းသိူဝ်းသႃႇသႃႇယူႇၼႆသေၵမ်းၼႆ မိူဝ်ႈၼႆႉ ၵဝ်ၶႃႈယွၼ်းတိူင်ႇၵၢဝ်ႇ ယွၼ်းသူးႁႂ်ႈလႆႈပဵၼ် ၶွင်တိူင်ႇၵၢဝ်ႇထိုင် ပီမႂ်ႇတႆးႁဝ်း ဝၼ်းမိူဝ်ႈၼႆႉသေလႄႈ ယွၼ်းၶွတ်ႇယွတ်ႈပၢႆၵႂၢမ်းတီႈၼႆႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ လႆႈယိၼ်းၸူမ်းၶွပ်ႈၸႂ်ထိုင် ဢၼ်မႄႈၽူႈပိုတ်ႇသဵင်ႁဝ်းၶႃႈ မႃးပၼ်တၢင်းႁူႉတၢင်းႁၼ်ႁဝ်းၶႃႈ တႄႉတႄႉလီၶႃႈ။